แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน การปกครองระบอบประชาธิปไตยจะมีความมั่นคงก้าวหน้าเพียงใด ขึ้นอยู่กับการที่ประชาชนในชาติรู้จักสิทธิเสรีภาพ ทำหน้าที่ตามความรับผิดชอบและมีคุณธรรม เมื่อมีความคิดเห็นที่แตกต่าง เราจึงต้องเรียนรู้และแก้ปัญหาไปด้วยกัน ด้วยความสามัคคีปรองดองของคนไทยทั้งชาติ เพื่อก้าวสู่ประชาธิปไตยที่มั่นคง รู้สิทธิ รู้หน้าที่ ตามวิถีประชาธิปไตย คุณผู้ฟังคะ ทุกวันนี้มิจฉาชีพมาในรูปแบบใหม่ๆ มากมาย ที่เราอาจคาดไม่ถึง ผมเนี่ยก็เคยโดนมิจฉาชีพโทรมาบอกว่าเป็นเพื่อนสนิท แล้วขอยืมเงิน โชคดีนะ ที่เพื่อนคนนั้นอยู่ด้วยกันกับผม ผมเลยรอด หนูก็เพิ่งโดน โทรมาบอกว่าเป็นตำรวจ บอกว่าหนูมีคดีเกี่ยวข้องกับยาเสพติด แล้วก็ต้องโอนเงินไปเพื่อเคลียร์คดี โชคดีที่ตั้งสติแล้วก็ตรวจสอบก่อน ไม่อย่างนั้นเงินเก็บหนูคงหายหมดแน่ๆ เลย หากมีคนอ้างว่าเป็นเจ้าหน้าที่ หรือให้โอนเงิน อย่ารีบเชื่อ ต้องตรวจสอบข้อมูลกับหน่วยงานโดยตรง ห้ามโอนเงิน หรือให้ข้อมูลส่วนตัวเด็ดขาด และอย่าลืมนะคะว่า ถ้าหากพบข้อความหรือโทรศัพท์แปลกๆ ให้แจ้งเจ้าหน้าที่ที่สายด่วน 191 หรือ 1599 เพื่อช่วยกันป้องกัน และหยุดยั้งมิจฉาชีพค่ะ ร่วมด้วยช่วยกัน เฝ้าระวังภัย รู้ทันมิจฉาชีพ เพื่อความปลอดภัยของทุกคน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อมก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်း ႁတ်းဢိင်ၶဝ်ၵူၺ်း ၸမ်ၸၢၼ်ႈၶိုၼ်းပူတ်းလူၵ်ႈ ယႃႇလိုမ်းၶႃႈၼႃႈ။ ယႃႇလိုမ်းၶိုၼ်းလုၵ်ႉၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. တၼ်း ၵႆၵႆၸွမ်းၽၼ်း ၼင်ႇႁိုဝ်ၵေႃႈယဝ်ႉ တႆးႁွင်ႉႁႃတၢႆ ဝူၼ်ႉၶိုင်လွၵ်းလၢႆး ဢွင်ႇပေႉၽေးၽူႈၽေး သုတ်းသၢႆၸႂ်ၼၼ်ႉ ၶိုၵ်ႉၶီႈတူင်ႇၼိုင်ႈလႄႈ ယႃႇဝႄႈပၢႆႈပုၼ်ႈၽွၼ်း ၽူပ်ႉၵၼ်ႁၵ်ႉဢဝ် ၼေႃႈ ဢၼ်တေပုတ်းပဵၼ် ႁၢင်ႈႁႅင်းၵၢၼ်မိူင်း ပွင်ၸိူင်ႉတေပိုၼ်ႉတေၶိုၼ်းႁဝ်း။ ပၢႆၽဝတႆးၵိၼ်မႃးလႄႈလွႆး ဢၼ်ပဵၼ်လွင်ႈပွႆးပုၼ်ႈတႆးသၢင်ႈမိူင်း တီႈႁိုင်လႆႈယူႇႁိုဝ်ဝႃႈ ၸိူဝ်းလႅတ်းတေထတ်းႁူႉ ၸိူဝ်းတိုတ်ႉတၼ်းၵႆၵႆၸွမ်းၽၼ်း ၼင်ႇႁိုဝ်ၵေႃႈယဝ်ႉ တႆးႁွင်ႉႁႃတၢႆ ဝူၼ်ႉၶိုင်လွၵ်းလၢႆး ဢွင်ႇပေႉၽေးၽူႈၽေး သုတ်းသၢႆၸႂ်ၼၼ်ႉ ၶိုၵ်ႉၶီႈတူင်ႇၼိုင်ႈလႄႈ ယႃႇဝႄႈပၢႆႈပုၼ်ႈၽွၼ်း ၽူပ်ႉၵၼ်ႁၵ်ႉဢဝ် ၼေႃႈ ဢၼ်တေပုတ်းပဵၼ် ႁၢင်ႈႁႅင်းၵၢၼ်မိူင်း ပွင်ၸိူင်ႉတေပိုၼ်ႉတေဢိုၼ်ႁဝ်း သုတ်းသၢႆၸႂ်ၼၼ်ႉ ၶိုၵ်ႉၶီႈတူင်ႇၼိုင်ႈလႄႈ ယႃႇဝႄႈပၢႆႈပုၼ်ႈၽွၼ်း ၽူပ်ႉၵၼ်ႁၵ်ႉဢဝ် ၼေႃႈ ဢၼ်တေပုတ်းပဵၼ် ႁၢင်ႈႁႅင်းၵၢၼ်မိူင်း ပွင်ၸိူင်ႉတေပိုၼ်ႉတေဢိုၼ်ႁဝ်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးႁဝ်းၶႃႈ တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မေႃၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ထိုင်မႃးၼႂ်းဝၼ်းၸၼ်ထီႉ 15 လိူၼ်ထူၼ်ႈ 9 2025 ပီတႆး 2119 ပီၵေႃးၸႃႇ 1387 ၶု ထိုင်မႃးလိူၼ် 10 မႂ်ႇ 9 ၶမ်ႈ ၸွမ်းၼင်ႇတၢင်းမိူင်းၸိုင်ႈထႆး တီႈၼႆႈ ယူႇၸွမ်းၵၼ် ၶၢဝ်းယၢမ်းမိူင်းထႆး 10 မူင်းထိုင် 11 မူင်း ၵၢင်ၼႂ် ယဝ်ႉၵေႃႈ ၵၢင်ၶမ်ႈ ၼိုင်ႈဝၼ်းသွင်ၶၢဝ်း ၸွမ်းၵၼ် ႁပ်ႉထွမ်ႇလႆႈတၢင်း ရေႇတီႇယူဝ်ႇဢွမ်လူမ်း AM 1476 ၵီႇလူဝ်ႇႁၢတ်ႉၶႃႈ။ ႁပ်ႉထွမ်ႇလႆႈတၢင်း ၾႅၼ်းၽဵတ်ႉ ၾဵတ်ႉပုၵ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ လႄႈ တူၺ်းလႆႈတၢင်း လၢႆႉၾ် တိၵ်ႉတွၵ်ႉ မေႃၶၢဝ်ၼူၼ်း တႅင်းမူဝ်း မေႃၶၢဝ်ၼူၼ်းၼႆႉၶႃႈၼေႃႈ MKN ၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လၢႆတီႈလၢႆတၢင်း ႁဝ်းၶႃႈမႃးႁူပ်ႉထူပ်းၸွမ်းၵၼ်ၼႆၼၼ်ႉၶႃႈ ၵေႃႈဢဝ်မႃးၽၢၵ်ႇတွၼ်ႈ တိုၵ်ႉထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေမီးလွင်ႈတၢင်းဢၼ်လီၵႂႃႇ ဝၼ်းတႃႇမိူဝ်းၼႃႈၼႆၼၼ်ႉၶႃႈ ၵေႃႈၶတ်းၸႂ်ဢဝ်မႃးသႂ်ႇႁႅင်းၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈၼႆႉ ဢဝ်မႃးတင်းၽဵင်းၵႂၢမ်းတႆး ႁွင်ႉႁႃတႆးၼႆႉ ဢဝ်မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ဢွၼ်တၢင်းၼႆႉ တေဢဝ်ၶၢဝ်ႇငၢဝ်းၾိင်ႈၾႃႉရႃႇသီႇ မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼႆၼၼ်ႉၶႃႈဢေႃႈ။ တွၼ်ႈတႃႇတၢင်းပွတ်းႁွင်ႇၸိုင်ႈထႆးၼႆႉၼႆၸိုင် တေမီးၾူၼ်တူၵ်းလူင်းမႃး ႁူဝ်ပၢၵ်ႇမၼ်းၼႃႇ 40 ထိုင် 50 တေတူၵ်းၼမ်တၢင်းၸႄႈတွၼ်ႈ မႄႈႁွင်ႈသွၼ်၊ လမ်းပုၼ်း၊ လမ်းပၢင်း၊ မိူင်းတၢၵ်ႇ၊ ၽိတ်ႉသၼုလူၵ်ႈ၊ ၽိၸိတ်ႉ၊ ၽဵတ်ႉၶျပုၼ်းၶႃႈ။ ၼႂ်းၶၢဝ်းတၢင်း 7 ဝၼ်းတၢင်းၼႃႈ ၾူၼ်ၵေႃႈတေတူၵ်းၼမ် မၢင်ပိုၼ်ႉတီႈ မၢင်ပိုၼ်ႉတီႈၵေႃႈတေဢမ်ႇတူၵ်းၼမ် ၵူၺ်းၵႃႈဝႃႈ လူဝ်ႇလႆႈၾၢင်ႉဝႆႉ ၼမ်ႉထူမ်ႈ ၼမ်ႉၼွင်း ၼမ်ႉႁူၺ်ႈ ၼမ်ႉလွႆ ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇဢိူဝ်ႇလူၼ်ႉၼွင်းမႃးၸိူဝ်းၼၼ်ႉ ႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉဝႆႉ ၶူဝ်းၶွင်ဢၼ်လမ်ႇလွင်ႈၵေႃႈ ႁၢင်ႈႁႅၼ်းဝႆႉ ဢဝ်ဝႆႉတီႈသုင် ၼင်ႇႁိုဝ်မၼ်းပေႃးတေဢမ်ႇမီးၼမ်ႉလုၵ်ႈၼမ်ႉၼွင်းၼၼ်ႉ ၼႆၼၼ်ႉၶႃႈ။ လႄႈၵေႃႈ လိၼ်ယုတ်ႈ လိၼ်ၵူၼ်ႇ လိၼ်ပင်း ၸဵမ်ၸိူဝ်းၼႆႉၵေႃႈ တိုၼ်းလူဝ်ႇလႆႈၾၢင်ႉ ၽေးၵူႈသမ်ႇသႅၼ်းပိူင် ၽေးသၽႃႇဝ ၽေးၽိုၼ်း ၽေးၼမ်ႉ ၽေးၾႆး တိုၼ်းလူဝ်ႇလႆႈၾၢင်ႉဝႆႉ ၸိူင်ႉၼင်ႇၼႆၶႃႈ။ ၵေႃႈဢဝ်မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈဢေႃႈ။ လၢႆ ၼႂ်းတီႈတူဝ်ၵႃႈလိူၼ်ၼႆႉမႃးၼႆႉၼႆၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ မၼ်းၵေႃႈတေမီးၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းတၢင်းမိူင်းၸိုင်ႈထႆး ဢွၼ်ၵၼ်ၵႂႃႇတိူင်ႇလၢတ်ႈ ဢွၼ်ၵၼ်ၵႂႃႇ သုမ်းငိုၼ်းလၢႆလၢႆၶႃႈ ဢမ်ႇမီးလွင်ႈတၢင်းဢၼ်ႁဝ်းၶႃႈတေလီၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် ၾၢင်ႉၸွမ်းၼႆၼၼ်ႉၶႃႈ လွင်ႈတၢင်းဢၼ်ၼႆႉၼႆၼၼ်ႉၶႃႈ။ မိူဝ်ႈၼႆႉသမ်ႉပဵၼ်ဝၼ်းလမ်ႇလွင်ႈ တွၼ်ႈတႃႇၵူၼ်းဢၼ်ပဵၼ်ၸဝ်ႈပၢႆးမွၼ်း လႄႈ ၵူၼ်းဢၼ်ႁဵတ်းၵၢၼ်တႃႇၵၢၼ်ဝၢၼ်ႈၵၢၼ်မိူင်း တႃႇၵၢၼ်လိၵ်ႈၵၢၼ်လၢႆးႁဝ်းၶဝ်ၵေႃႉၼိုင်ႈ ဢၼ်သဵင်ႈၵၢမ်ႇသုတ်းမုၼ်လူႉၶွႆႈၵႂႃႇ ၶွပ်ႈတဵမ် 14 ပီ ဢမ်ႇပဵၼ်ၽႂ်လႆႈလိူဝ်သေပဵၼ် လုင်းသႅင်ၸိုၼ်ႈ ၸၢႆးသႅင်ၸိုၼ်ႈ သႃႇၶႃႇႁႃႉ သႅင်ၶဝ်ႈႁႅင်ႈ ၸိုဝ်ႈပၢႆၵမ်မီးၼမ်ၼႅၼ်ႈၶႃႈၼေႃႈ။ ဢဝ်မႃးတိတ်းတႅမ်ႈ လိၵ်ႈလၢႆးပၢႆးပေႇ ဢဝ်မႃးတေပဵၼ်လွင်ႈၵၢၼ်သူၼ်းတုမ် ၵၢၼ်ပၢႆးမိူင်း ၵၢၼ်ဝၢၼ်ႈ ၵၢၼ်လုၵ်ႉၽိုၼ်ႉ ဢဝ်မႃးတေပဵၼ်လွင်ႈလိၵ်ႈလၢႆးပိင်ႇၺႃႇ ဢဝ်မႃးတေပဵၼ်ၸဝ်ႈပၢႆးမွၼ်း ၸဵမ်ၸိူဝ်းၼႆႉၶႃႈၼေႃႈ။ ပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ၵူၺ်းၵႃႈဝႃႈ သဵင်ႈၵၢမ်ႇသုတ်းမုၼ်ၵႂႃႇ ယဝ်ႉၵေႃႈ ၸိုဝ်ႈၵေႃႈယင်းဢမ်ႇပႆႇႁၢႆ တူဝ်တၢႆၵေႃႈၸိုဝ်ႈပႆႇႁၢႆၼႆၶႃႈ။ မိူဝ်ႈၼႆႉဝၼ်းထီႉ 15 လိူၼ် 9 ၵေႃႈတေၶွပ်ႈၶူပ်ႇ 14 ပီ ၼႂ်းဝၼ်းမိူဝ်ႈၼႆႉၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ယုၵ်ႉၵုင်ႇယေႃးမုၼ် ၽူႈၸဝ်ႈပၢႆးမွၼ်း ၽူႈၵတ်ႉၶႅၼ်ႇၶဝ်သေလႄႈ ဢဝ်ၽဵင်းၵႂၢမ်းမၼ်းၸဝ်ႈ မႃးပိုတ်ႇပၼ်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇ ဢၼ်လႆႈၸိုဝ်ႈဝႃႈ ႁိူဝ်းၼႆၼၼ်ႉၶႃႈ။ ႁွင်ႉဝႆႉပဵၼ်ၸဝ်ႈသႅင်ၸိုၼ်ႈ သႃႇၶႃႇႁႃႉၼၼ်ႉ ႁွင်ႉဝႆႉလႄႈၶႃႈၼေႃႈ။ ႁဝ်းၶႃႈဢဝ်မႃးထွမ်ႇၸွမ်းၵၼ်လႄႈ ၶုၵ်းၸႂ်လႆႈဝူၼ်ႉၶွပ်ႈထိုင်ၼႆၼၼ်ႉၶႃႈ။ ၵူၼ်းၸႃႉၸိူဝ်းဢၼ်ၶိုင်ပွင်ႁဵတ်းသၢင်ႈ တႃႇၵၢၼ်ဝၢၼ်ႈၵၢၼ်မိူင်းမႃး ပီယၢဝ်းၶၢဝ်းႁိုင် လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ လူၺ်ႈလွင်ႈတၢင်းပဵၼ်ၵႅၼ်ႇသႃႇၼႆၼၼ်ႉၶႃႈ တီႈႁူင်းယႃသူၼ်တွၵ်ႇၵဵင်းမႂ်ႇၼႆၼၼ်ႉၶႃႈ။ ဢေႃႈ မိူဝ်ႈၼႆႉလူႉၶွႆႈၵႂႃႇ ၶွပ်ႈတဵမ် 14 ပီၼႆၶႃႈ။ သိုပ်ႇယုၵ်ႉယွင်ႈၽဵင်းၵႂၢမ်း ဢၼ်မၼ်းၸဝ်ႈလႆႈတႅမ်ႈလႆႈႁွင်ႉဝႆႉ ႁိူဝ်းၼႆၶႃႈ။ သိုပ်ႇထွမ်ႇၶႃႈ။ ဢေႃႈၶႃႈ ၼႆႉပဵၼ်ၽဵင်းၵႂၢမ်းသၢၵ်ႈၶႃႈႁႃႉ ဢမ်ႇၼၼ်ၵေႃႈ ၸၢႆးသႅင်ၸိုၼ်ႈ သူမ်ႈၶူမ်ႁိုၼ်း သႅင်ၶဝ်ႈႁႅင်ႈ ၸိုဝ်ႈပၢႆၵမ်ႈၼမ်ၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈၼႆႉၶႃႈ ပဵၼ်ဝၼ်းလုၵ်ႈၶွႆႈ ၶွပ်ႈၶူပ်ႇ 14 ပီ ၼႆၼၼ်ႉႁေလႄႈ ပဵၼ်ၵူၼ်းဢၼ်တီႈၵတ်ႉၶႅၼ်ႇ ပဵၼ်ၵူၼ်းပၢႆးမွၼ်းဢၼ်ၵတ်ႉၶႅၼ်ႇ ဢမ်ႇဝႃႈၽၢႆႇလိၵ်ႈၽၢႆႇလၢႆး ၽၢႆႇတႅမ်ႈၽဵင်းၵႂၢမ်း ၽၢႆႇတႅမ်ႈလိၵ်ႈလၢႆး ၽၢႆႇၵၢၼ်သူၼ်းတုမ် ၽၢႆႇၵၢၼ်လုၵ်ႉၽိုၼ်ႉ ၽၢႆႇၵၢၼ်ဝၢၼ်ႈၵၢၼ်မိူင်း တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈတေပဵၼ်ဝၼ်းၶွပ်ႈၶူပ်ႇဝၼ်းလုၵ်ႈၶွႆႈ 14 ပီၼႆသေ ဢဝ်ၽဵင်းၵႂၢမ်းယုၵ်ႉၵုင်ႇယေႃးမုၼ်ၼႆၼၼ်ႉၶႃႈ ဢဝ်ၽဵင်းၵႂၢမ်းဢၼ်ဝႃႈႁိူဝ်းၼႆႉၼႆၼၼ်ႉၶႃႈ မႃးၽၢၵ်ႇၵၼ် မိူၼ်ၵၼ်ယဝ်ႉၶႃႈ။ ႁဝ်းၶႃႈၵေႃႈတေလႆႈဝႃႈ ၶီႇႁိူဝ်းလမ်းလဵဝ်ၵၼ်ၼႆၼၼ်ႉၶႃႈ ၼင်ႇႁိုဝ်ပေႃးတေၵႂႃႇႁွတ်ႈထိုင်ထႅင်ႈၾင်ႇထႅင်ႈတႃႈထႅင်ႈတီႈဢၼ်ၼၼ်ႉၼႆ လူဝ်ႇလႆႈၸွႆႈၵၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ် ဢီႈသင်သေဢမ်ႇဝႃႈ ၵၢၼ်သင်သေဢမ်ႇဝႃႈ ပေႃးႁဝ်းၶႃႈၵုမ်ႇသႄႉၵၼ် ၵုမ်ႇဝႃႈႁင်းၵၼ်ၵူၺ်းၼႆ တႃႇတေႁွတ်ႈထိုင်ဢွင်ႈတီႈယိူင်းမၢႆႁဝ်းၶႃႈၼၼ်ႉ ဢမ်ႇတေၼၢၼ်းႁွတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ မိုဝ်းႁဝ်းဢမ်ႇၽၢႆးႁိူဝ်းၵေႃႈ ယႃႇပေဢဝ်တိၼ်ႁဝ်းၶႃႈၵႂႃႇလဵၼ်ႈၼမ်ႉၼႆၶႃႈဝႃႈ။ ၵႂၢမ်းၵပ်းထုၵ်ႇပိူၼ်ႈမီးဝႆႉ။ ၵွပ်ႈပိူဝ်ႈၼၼ် ဢီႈသင်သေဢမ်ႇဝႃႈ ထွမ်ႇဝႆႉၼမ်ၼမ် မၢင်ပွၵ်ႈမႃး ႁဵတ်းလၢႆလၢႆ ႁေၵေႃႈဢမ်ႇလၢတ်ႈၵေႃႈသမ်ႉပႆႇလႆႈ၊ မၢင်ပွၵ်ႈမႃး လၢတ်ႈႁေ ဢမ်ႇႁဵတ်းၵေႃႈသမ်ႉဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် သူပ်း တူဝ်ႁဵတ်းသူပ်းဝႃႈၼႆၼၼ်ႉၶႃႈ တိုၼ်းလူဝ်ႇလႆႈႁဵတ်းတင်းသွင်ဢၼ် ႁူမ်ႈႁွမ်းမႃးၵၼ် ၸိူင်ႉၼင်ႇၼႆၶႃႈ။ မၼ်းၸင်ႇၵွႆႈပဵၼ်လွင်ႈတၢင်းဢၼ်လီ တိုဝ်ႉတၢင်းဢၼ်လီၵႂႃႇ။ ၼႆၵေႃႈ ဢဝ်မႃးၽၢၵ်ႇတွၼ်ႈထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆ တွၼ်ႈတႃႇၽဵင်းၵႂၢမ်းသၢၵ်ႈၶႃႈႁႃႉ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပေႃးထိုင်ဝႃႈဝၼ်းထီႉ 15 လိူၼ် 9 ၵူႈပီၵေႃႈ တေၶုၵ်းၸႂ်လႆႈ ယွၼ်ႉပိူဝ်ႈဝႃႈ ပဵၼ်ၶူးသွၼ်ၵေႃႈၸႂ်ႈ၊ ပဵၼ်ၽူႈဢၼ်ၵတ်ႉၶႅၼ်ႇ လၢႆလၢႆပၢႆးပၢႆး လၢႆလၢႆၾၢႆႇၼၼ်ႉၵေႃႈၸႂ်ႈၼႆၶႃႈ။ ပဵၼ်တူဝ်ယၢင်ႇလီ တွၼ်ႈတႃႇၸိူဝ်ႉၶိူဝ်းပီႈၼွင်ႉႁဝ်းၶဝ်ၵေႃႈ မီးမႃးၼၼ်ႉၶႃႈၼႃႇၼေႃႈ။ လွင်ႈတၢင်းၸိူဝ်းၼႆႉၼႆႉၼႆႉ ဢမ်ႇလိူဝ်လႆႈသင်ႇၶႃႇရဢၼ်ပဵၼ်ယူႇသေလႄႈ မၼ်းၵေႃႈလႆႈလပ်းလွႆငိုၼ်းလွႆၶမ်းၵႂႃႇ ၸဵမ်ၸိူဝ်းၼႆႉၵေႃႈ ၵိုတ်းဝႆႉယူႇ ဢၼ်ပဵၼ်ၸိုဝ်ႈသဵင် ၵိုတ်းဝႆႉပဵၼ်သဵင်ၽဵင်းၵႂၢမ်း ၵိုတ်းဝႆႉယူႇ ဢၼ်ပဵၼ်လုၵ်ႈလၢင်းၼၢင်းမေးၵေႃႈ ယင်းတိုၵ်ႉမီးဝႆႉယူႇၼႆၼၼ်ႉၶႃႈ။ ၵူၺ်းၵႃႈ လွင်ႈတၢင်းလွင်ႈၸိူင်ႉၼႆၼႆႉ ပိုၼ်းဢၼ်ဝႃႈၼၼ်ႉ ပေႃးတူဝ်ၸဝ်ႈၵဝ်ႇ ဢမ်ႇတႅမ်ႈ ၽႂ်တေတႅမ်ႈ၊ မၢင်ၵေႃႉ ဢမ်ႇႁူႉပိုၼ်းပိူၼ်ႈ သမ်ႉၵႂႃႇတႅမ်ႈပၼ်ပိူၼ်ႈၼႆၵေႃႈ သမ်ႉပႆႇၸႂ်ႈၶႃႈၼေႃႈ။ ၵမ်ႈၼမ် ပီႈၼွင်ႉတႆးႁဝ်းၶႃႈၼႆႉၼႆႉ ၵမ်ႈၼမ်တေမီး ဢေႈ ၸၢင်ႈယႃႈ မၼ်းၵေႃႈႁူႉၸၵ်းမၼ်းၼႃႇ မၼ်းပဵၼ်ၼၼ်ႁိုဝ် မၼ်းၵူႈပွၵ်ႈ မၼ်းႁဵတ်းၼၼ်ႁိုဝ် မၼ်းၵဵပ်းၶီႈမူၶီႈၵႆႇၶၢႆႁိုဝ်လႃႇ ၵေႃႈပႃးၼၼ်ႉ ၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိုၼ်းတူဝ်ၸဝ်ႈၵဝ်ႇၼႆႉ ဢမ်ႇထုၵ်ႇလီလႆႈပၼ်ၽႂ်တႅမ်ႈ၊ ပိုၼ်းတူဝ်ၸဝ်ႈၵဝ်ႇ လူဝ်ႇလႆႈတႅမ်ႈႁင်းၵူၺ်း။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇမေႃတႅမ်ႈၼႆၵေႃႈ လၢတ်ႈပၼ်ၵူၼ်းဢၼ်မေႃတႅမ်ႈႁေ တေပဵၼ်တီႈလုၵ်ႉမႃးတီႈတူဝ်ႁဝ်းၼၼ်ႉ မၼ်းၵေႃႈတေလီလိူဝ်သေပိူၼ်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈလွင်ႈ တီႈၶတ်းၸႂ်ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ၵမ်းၼႆႉ မႃးတူၺ်းၶႃႈ ပေႃႈမႄႈပီႈၼွင်ႉႁဝ်းၶဝ် မၼ်းမီးထႅင်ႈၼႆၼၼ်ႉၶႃႈ။ ၵူၼ်းလၵ်ႉၶဝ်ႈမိူင်းမႃးၵေႃႈ ၼမ်လိူင်ႇၼႅၼ်ႇၼႆၼၼ်ႉၶႃႈၼေႃႈ။ မိူၼ်ၼင်ႇတၢင်းသင်ၶပူရီၼႆႉ ၶႂ်ႈဝႃႈမီးတႃႇသေႇ ၶႂ်ႈဝႃႈမီးၵူႈဝၼ်းၵေႃႈ ၸၢင်ႈပဵၼ်လႆႈ ၵဵဝ်ႇၵပ်းလွင်ႈၵူၼ်းလၵ်ႉၶဝ်ႈမိူင်းမႃး ထူပ်းႁၼ်တူဝ်တၢႆ ၵူၼ်းလၵ်ႉလွမ်ၶဝ်ႈမိူင်းမႃး သၢမ်ၵေႃႉ ၽူးၶိုၼ်ႈမႃးတီႈၼိူဝ်ၼမ်ႉ တီႈသင်ၶပူရီ ၸႄႈတွၼ်ႈၵၢၼ်ႇၸၼပူရီၶႃႈ။ လႆႈထူပ်းႁၼ်တူဝ်တၢႆ ၵူၼ်းလၵ်ႉလွမ်ၶဝ်ႈမိူင်းသၢမ်ၵေႃႉၼႆၼၼ်ႉၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ လႆႈလၢတ်ႈဝႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 9 2025 ယၢမ်းၵၢင်ၼႂ် မွၵ်ႈ 11 မူင်းၶိုင်ႈၼၼ်ႉ လႆႈႁၼ်တူဝ်တၢႆၵူၼ်းၼႆၶႃႈ ၽူးၶိုၼ်ႈမႃးၼိူဝ်ၼမ်ႉ တီႈၾၢႆလူင်ၼႆၶႃႈ တီႈတၢင်းသင်ၶပူရီၼၼ်ႉၶႃႈၼႃႇ ၵၢၼ်ႇၸၼပူရီ ၸိူင်ႉၼႆၶႃႈၼႃႇၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ။ ယဝ်ႉၵေႃႈ ပေႃးပိူၼ်ႈထၢမ်မႃးဝႃႈ မီးၵူၼ်းလၵ်ႉၶဝ်ႈမိူင်းမႃး လႆႈပၼ်ၵေႃႉၵႃႈႁိုဝ် ၼိုင်ႈၵေႃႉလႆႈမွၵ်ႈ 14,000 ဝၢတ်ႇ တေႃႇထိုင် 20,000 ၸဵမ်ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၼၼ်ႉ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈၾၢင်ႉဝႆႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တႃႇတေၵႂႃႇမႃးပႆၸိူင်ႉႁိုဝ်ၵေႃႈလီ လူဝ်ႇလႆႈၾၢင်ႉၵၼ်ဝႆႉတႄႉတႄႉဝႃႈဝႃႈၼႆၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၼႆႉၵေႃႈ မႃးၽၢၵ်ႇဝႆႉပၼ်ပီႈၼွင်ႉၶဝ်ၶႃႈ။ ထႅင်ႈဢၼ်ၼိုင်ႈၼႆၶႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 9 2025 ပလိၵ်ႈႁၢၼ်ၾၢႆႇပတ်းၽဵဝ်ႈလွင်ႈႁဵတ်း ႁဵတ်းပၵ်းပိူင်မၢႆမီႈၼႆၶႃႈ ႁဵတ်းပၢင်သပ်းလႅင်းၽိုၼ်ၶၢဝ်ႇ တီႉၺွပ်းလႆႈၸုမ်းဢၼ်ႁဵတ်းပၼ်ဝတ်းမႂ်ႇမၢႆၾၢင် ဝႂ်ၵပ်းတူဝ်ၵူၼ်းထႆး ဢၼ်ပွမ်ပဵၼ် ဢၼ်ပၼ်ၵူၼ်းတၢင်ႇမိူင်းၼႆၶႃႈဢေႃႈ။ ၽူႈၵွၼ်းပလိၵ်ႈႁၢၼ် ဝိထယႃး သီႇရိပရသိတ်ႉၽတ်းၼႆၶႃႈ ၵေႃႈလၢတ်ႈဝႃႈ မိူဝ်ႈတီႉၺွပ်းလႆႈၸုမ်းႁဵတ်းမၢႆၾၢင် ဝတ်းဝႂ်ပရၸႃးၶျူၼ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ် ဢၼ်ပွမ်ၵူၼ်းတၢင်ႇမိူင်း 10 ၵေႃႉ ၼႂ်းၼၼ်ႉ တႃႇသီႇၵေႃႉ ပဵၼ်ၼၢႆးၼႃႈပွႆးၸႃး ဢၼ်ဢဝ်ပုၼ်ႈၽွၼ်း ႁႃၵူၼ်းၶႂ်ႈလႆႈမၢႆၾၢင်ထႆး ၵပ်းသိုပ်ႇၵပ်းသၢၼ် ႁပ်ႉငိုၼ်းပၼ်ၼႆၶႃႈ။ ၶဝ်သီႇၵေႃႉၼၼ်ႉ ပဵၼ်ၵူၼ်းၸၢႆးသၢမ်ၵေႃႉ ယိင်းၼိုင်ႈၵေႃႉ တီႉၺွပ်းလႆႈၼႂ်းပိုၼ်ႉတီႈၵုင်းထဵပ်ႈ မိူင်းတၢၵ်ႇလႄႈ တၢင်းလမ်းပၢင်းၼႆၼၼ်ႉၶႃႈဢေႃႈ။ ထႅင်ႈႁူၵ်းၵေႃႉသမ်ႉ ပဵၼ်ၸဝ်ႈၼႃႈတီႈ တီႈပဵၼ်ၶႃႈႁၢပ်ႇၵၢၼ်ၶုၼ် ၽၢႆႇႁဵတ်းပၼ်မၢႆၾၢင် ပဵၼ်ယိင်းသီႇၵေႃႉလႄႈ ၸၢႆးသွင်ၵေႃႉ ၸိူဝ်းၶဝ်ဢဝ်ပုၼ်ႈၽွၼ်းဢွၵ်ႇပၼ်ၽိုၼ်လိၵ်ႈမၢႆၾၢင်လႄႈ ၶၢႆႉပၼ်မၢႆၾၢင်ႁိူၼ်းထပဵၼ်းဝၢၼ်ႈ တီႉၺွပ်းလႆႈၼႂ်းပိုၼ်ႉတီႈ ပထုမ်ထႃၼီးလႄႈ ၼူၼ်းထပူႇရီး ၸဵမ်ၸိူင်ႉၼင်ႇၼႆၶႃႈ။ လွင်ႈတၢင်းပွၵ်ႈၼႆႉ လႆႈတႄႇမႃး မိူဝ်ႈဝၼ်းထီႉ 23 လိူၼ်ထူၼ်ႈ 7 2025 တီႉၺွပ်းလႆႈ ၵူၼ်းတၢင်ႇမိူင်းသွင်ၵေႃႉ ဢၼ်ယိပ်းမၢႆၾၢင်ထႆး ၵူတ်ႇထတ်းႁၼ်ဝႃႈ ၶဝ်ဢမ်ႇၸႂ်ႈၵူၼ်းမိူင်းထႆး၊ မၢႆၾၢင်ၸိူဝ်းၶဝ်ယိပ်းၼၼ်ႉၵေႃႈ ပဵၼ်ၶွင်ၵူၼ်းထႆး ဢၼ်တၢႆၵႂႃႇယဝ်ႉ။ တီႉၺွပ်းပႃးတင်းၵူၼ်းထႆး ဢၼ်လူင်းလၢႆးမိုဝ်းၵမ်ႉထႅမ်ပၼ်ၸိူဝ်းၶဝ် ပႅတ်ႇၵေႃႉ ၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းပိုၼ်ႉတီႈ ပထုမ်ထႃၼီးၶႃႈ။ လိူဝ်သေၼၼ်ႉၵေႃႈ လႆႈႁၼ်ၼႂ်းသိုဝ်ႇတူင်ႇဝူင်းၶႄႇ ဢၼ်ၸႂ်ႉၸိုဝ်ႈဝႃႈ XXS ၼႆၶႃႈ၊ သဵဝ်ႇႁူင်သူႉ ၼႆၼၼ်ႉၶႃႈၼေႃႈ ပေႃႈမႄႈ ပီႈပီႈၼွင်ႉၼွင်ႉၶဝ်သေ ပိုၼ်ၽၢဝ်ႇဝႆႉတၢင်းလိၵ်ႈၶႄႇဝႃႈ ႁပ်ႉႁဵတ်းပၼ်ဝႂ်ၵပ်းတူဝ်မၢႆၾၢင်ထႆးၼႆလႄႈ လႆႈၸွပ်ႇၸၢမ်းပိူၼ်ႈ ငဝ်ႈတေႃႇငဝ်ႈသေ ၸင်ႇတီႉၺွပ်းလႆႈတင်းၸုမ်း ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၸဝ်ႈၼႃႈတီႈၵေႃႈလၢတ်ႈဝႃႈ ၼႂ်းပီ 2024 ထိုင် 2025 မႃးၼႆႉ ၸိူဝ်းၶဝ်လႆႈႁဵတ်းမၢႆၾၢင်ဢၼ်ပွမ်ပၼ်ၵူၼ်းတၢင်ႇမိူင်း 10 ၵေႃႉ။ ၶဝ်ဢဝ်မၢႆၾၢင်ၵူၼ်းတၢႆ ၶိုၼ်းၶၢႆပၼ်ၵူၼ်းတၢင်ႇမိူင်း ၵႃႈၶၼ်မီးဢၢၼ်ႇႁူဝ်သႅၼ်ထိုင်ႁူဝ်လၢၼ်ႉဝၢတ်ႇၶႃႈ။ ၸွမ်းၼင်ႇမၢႆမီႈမိူင်းထႆးဝႃႈ တၢင်းၽိတ်းဢၼ်ႁဵတ်းဢွၵ်ႇပၼ်မၢႆၾၢင်ဢၼ်ပွမ် ၸၢင်ႈၺႃးတူၵ်းတၢမ်ႇတူၵ်းၶွၵ်ႈ 2 ပီထိုင် 5 ပီ၊ ဢမ်ႇၼၼ်ၵေႃႈ ပေႃးႁဵတ်းၽိတ်းၼၵ်းလိူဝ်သေၵူၼ်း ၵေႃႈ ၸိူဝ်းၼၼ်ႉၵေႃႈ တေလႆႈတူၵ်းၶွၵ်ႈတေႃႇၸူဝ်ႈ။ ၵူၼ်းတၢင်ႇမိူင်းဢၼ်ယိပ်းမၢႆၾၢင်ဢၼ်ပွမ်ၵေႃႈ ၺႃးဢဝ်တၢင်းၽိတ်း ဢမ်ႇၵႃး ၺႃးတၢမ်ႇလိုပ်ႈဢွၵ်ႇၼွၵ်ႈၸိုင်ႈမိူင်းၵႂႃႇ ၸိူင်ႉၼင်ႇၼႆၶႃႈ ပေႃႈမႄႈပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်းၸွမ်းၼႆၼၼ်ႉၶႃႈ။ ၵူႈလွင်ႈၵူႈဢၼ်ၼႆႉ မၼ်းၵေႃႈတေတိုၼ်းတေမီးတီႈၵႂႃႇတီႈမႃးမၼ်းသေ ပိူၼ်ႈၵေႃႈတေသိုပ်ႇၸွမ်းႁႃႁႂ်ႈလႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ထႅင်ႈၼိုင်ႈဢၼ် တီႈဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈၼႆၼၼ်ႉၶႃႈ။ ယႃႇပေလႃႈလီႈယုမ်ႇၸႂ်ၽႂ်ငၢႆႈငၢႆႈ ယဝ်ႉၵေႃႈလူဝ်ႇလႆႈၾၢင်ႉၵၼ်ဝႆႉၼႆၶႃႈ။ ထႅင်ႈလွင်ႈၼိုင်ႈၼႆၼၼ်ႉၶႃႈ ၵမ်းမႃးတေမႃးဢုပ်ႇၸွမ်းၵၼ်ထႅင်ႈ တေပဵၼ်လွင်ႈသင်ၼႆၶႃႈၼေႃႈ။ တႃႇလဵဝ်ၼႆႉ လိုဝ်ႈႁိုဝ်လိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၵွၼ်ႇ။ တေပဵၼ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ ၾၢႆႇၸၢႆးပဵၼ်ၵေႃႉယွမ်းၼႆၼၼ်ႉၶႃႈ။ ၸၢႆးသႅင်တွမ်ၾႃႉႁွင်ႉဝႆႉ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ ၾၢႆႇၸၢႆးပဵၼ်ၵေႃႉယွမ်းၼႆၼၼ်ႉၶႃႈ။ ၼိုင်ႈၽဵင်းၵႂၢမ်းၶႃႈ တီႈပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးတၢင်းဢႅပ်ႉပလီႇၶေးသျိၼ်း တိၵ်ႉတွၵ်ႉၼႆၶႃႈ။ ပီႈၼွင်ႉၶဝ်လႆႈထွမ်ႇလႆႈႁၼ်ယူႇ ယၢမ်းၽွင်းတေႃႈလဵဝ် ပဵၼ်ႁူင်းပွႆႇသဵင် ႁၢပ်ႇၵၢၼ်ၶုၼ်ၸိုင်ႈထႆး สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၼႆၼၼ်ႉၶႃႈ။ ပီႈၼွင်ႉၶဝ်ၶႃႈ ၸိူင်ႉႁိုဝ်ၵေႃႈလီၼႆၶႃႈ ၵေႃႈမႃးၽၢၵ်ႇတွၼ်ႈ ၸူးထိုင်ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ် ပီႈၼွင်ႉၶဝ် ဢၼ်ပိူၼ်ႈဝႃႈ ၸမ်ၸႂ်ၵၼ် ႁပ်ႉဢူၼ်းငိုၼ်း သူင်ႇငိုၼ်းမိူဝ်းတၢင်းႁိူၼ်းတီႈပီႈၼွင်ႉၼႆ ၵမ်းၼႆႉ ပိူၼ်ႈဢမ်ႇပၼ်တၢင်းႁိူၼ်း ၸဵမ်ၸိူဝ်းၼႆႉ ပီႈၼွင်ႉၶဝ် ယႃႇပေ ပေႃးဝႃႈ ပိူၼ်ႈဢမ်ႇသူင်ႇမိူဝ်းပၼ်ၼိုင်ႈပွၵ်ႈ ယႃႇပေၵႂႃႇဢူၼ်းၵႂႃႇတိၵ်းတိၵ်းၼႆၶႃႈၼေႃႈ။ မီးပီႈၼွင်ႉၶဝ် မီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆ ဢမ်ႇဝႃႈၵုင်းထဵပ်ႈ ဢမ်ႇဝႃႈၵဵင်းမႂ်ႇၼႆၼၼ်ႉၶႃႈ။ တေႃႈလဵဝ် တိုၵ်ႉႁၢင်ႈႁႅၼ်းလၵ်းထၢၼ်မၼ်းဝႆႉယူႇၼႆၼၼ်ႉၶႃႈၼေႃႈ ဝႃႈၸွင်ႇၸႂ်ႈတႄႉ ဢမ်ႇၸႂ်ႈတႄႉႁႃႉ ၸိူင်ႉႁိုဝ်ၼႆၶႃႈ။ ၵမ်ႈၼမ်ၵေႃႈ တေပဵၼ်ၵူၼ်းႁူႉၸၵ်းၵၼ် ပဵၼ်ပီႈပဵၼ်ၼွင်ႉၵၼ်သေၼႆၶႃႈ။ ၽိူဝ်ႇဝႃႈဢူၼ်းငိုၼ်းၵႂႃႇတီႈၶဝ် ၶဝ်သမ်ႉဢမ်ႇမိူဝ်းပၼ်တၢင်းႁိူၼ်းၼႆၼၼ်ႉၶႃႈ။ ၵေႃႈပဵၼ်လွင်ႈယၢပ်ႇၶၢၼ်ၸႂ်ထႅင်ႈဢၼ်ၼိုင်ႈမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ပီႈၼွင်ႉၶဝ် လႆႈမီးလၵ်းထၢၼ်မၼ်းဝႆႉၼၼ်ႉၶႃႈၼေႃႈ။ ပေႃးဝႃႈသင်ၸိူဝ်ႉဝႃႈ ၺႃးပိူၼ်ႈယွၵ်ႇလႅၼ် လူဝ်ႇလႆႈၵႂႃႇတိူင်ႇလၢတ်ႈတီႈလုမ်းပလိၵ်ႈၼႆၼၼ်ႉၶႃႈ။ ၵႂႃႇတိူင်ႇလၢတ်ႈသေ ဢဝ်တၢင်းၽိတ်းၵႂႃႇ ၸိူင်ႉၼင်ႇၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ၶဝ်ပေႃးတေဢမ်ႇမီးလွင်ႈတၢင်းႁဵတ်းၽိတ်းၸိူင်ႉၼၼ်ထႅင်ႈၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉၶဝ်ထႅင်ႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ လိုဝ်ႈႁိုဝ်လိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်း ဢၼ်ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးၼၼ်ႉၵွၼ်ႇၶႃႈၼႃႈ။ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ ႁၵ်ႉ ယင်းၵေႃႈ ႁၵ်ႉယွမ်ႉသီၼႆၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ သိုပ်ႇထွမ်ႇၶႃႈ ၼွင်ႉၼုမ်ႇၵွၼ်ႇလႅင်း ႁွင်ႉဝႆႉၶႃႈ။ ၼင်ႇၵၢင်ၸႂ်မွင်းဝႆႉ ၶႂ်ႈပဵၼ်ၵူႈႁွမ်ၸွမ်းၸႂ် ၶွတ်ႇၸႂ်သေၵိုမ်းဝႆႉ မၼ်ႈၵႅၼ်ႇဢမ်ႇပိူင်ႈတၢင်းလႂ်။ ၶေႃႈၵႂၢမ်းၸိူဝ်းသူၼ်ယႃႈၼမ် ဢမ်ႇပၼ်မႃးၸမ် သိုပ်ႇၶၢဝ်းတၢင်းႁၵ်ႉႁဝ်းမႃးၵေႃႈပေႃး ယုပ်ႇယမ်ၶေႃႈၵႂၢမ်းႁဝ်းတင်းသွင်ၵေႃႈ လိုၼ်းသုတ်းမႃး ဢမ်ႇမိူၼ်ၸႂ်ၸၢႆးႁဝ်း လွင်ႈသင်ယၢၼ်ၵႆၼၢင်းပႅၼ် ၶေႃႈၵႂၢမ်းၸၢႆးဝၼ်းသိုၼ်းၵွၼ်ႇ မိူၼ်ပဵဝ်ၾႆးမႆႈ ၸွတ်ႇလၢမ်းႁႅင်းၸႂ်ၼၢင်း ၸဵပ်းၵႅၼ်ႇသႅပ်ႇႁႅင်း။ တၢင်းႁၵ်ႉၼႆႉမၼ်းပၼ်လွင်ႈသိူဝ်း တၢင်းႁၵ်ႉၼႆႉမၼ်းပၼ်လွင်ႈတၢင်းတိူဝ်းၸႂ် ပၼ်တၢင်းသွင်ဢၼ်ၸူဝ်ႈၽႅပ်ႇတႃ ၼႂ်းၽဝၼၢင်းၼႆႉ။ တၢင်းႁၵ်ႉၼၢင်းငၢႆးမိူၼ်ၸေႈပွတ်း တၢင်းႁၵ်ႉၸၢႆးငၢႆးမိူၼ်ၵမ်ၸိုမ်းယွမ်းသီ လိုၼ်းသုတ်းမႃးတၢင်းႁၵ်ႉပၢၼ်သိုပ်ႇႁဝ်း သုတ်းတီႈတိူဝ်းၸႂ်။ ယုမ်ႇယမ်ၶေႃႈၵႂၢမ်းႁဝ်းတင်းသွင်ၵေႃႈ လိုၼ်းသုတ်းမႃး ဢမ်ႇမိူၼ်ၸႂ်ၸၢႆးႁဝ်း လွင်ႈသင်ယၢၼ်ၵႆၼၢင်းပႅၼ် ၶေႃႈၵႂၢမ်းၸၢႆးဝၼ်းသိုၼ်းၵွၼ်ႇ မိူၼ်ပဵဝ်ၾႆးမႆႈ ၸွတ်ႇလၢမ်းႁႅင်းၸႂ်ၼၢင်း ၸဵပ်းၵႅၼ်ႇသႅပ်ႇႁႅင်း။ တၢင်းႁၵ်ႉၼႆႉမၼ်းပၼ်လွင်ႈသိူဝ်း တၢင်းႁၵ်ႉၼႆႉမၼ်းပၼ်လွင်ႈတၢင်းတိူဝ်းၸႂ် ပၼ်တၢင်းသွင်ဢၼ်ၸူဝ်ႈၽႅပ်ႇတႃ ၼႂ်းၽဝၼၢင်းၼႆႉ။ တၢင်းႁၵ်ႉၼၢင်းငၢႆးမိူၼ်ၸေႈပွတ်း တၢင်းႁၵ်ႉၸၢႆးငၢႆးမိူၼ်ၵမ်ၸိုမ်းယွမ်းသီ လိုၼ်းသုတ်းမႃးတၢင်းႁၵ်ႉပၢၼ်သိုပ်ႇႁဝ်း သုတ်းတီႈတိူဝ်းၸႂ်။ တၢင်းႁၵ်ႉၼႆႉ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ႁၵ်ႉယွမ်ႉသီၶႃႈ ၼုမ်ႇၵွၼ်ႇလႅင်းႁွင်ႉဝႆႉ ဢဝ်မႃးၽၢၵ်ႇတွၼ်ႈၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈ။ မီးပီႈ မိူဝ်ႈၵႆႈ ပီႈမူၵေႃႈ လၢတ်ႈၵႂႃႇၵမ်းယဝ်ႉၶႃႈၼႃႇ ၵဵဝ်ႇၵပ်းလွင်ႈဝႃႈ မၢႆယေးငိုၼ်း ယႃႉလွၵ်ႇ ယႃႉဢႃႇယတ်ႉ ၸဵမ်ၸိူဝ်းၼႆႉၶႃႈၼေႃႈ။ ၵႂၢမ်းထႆးၼႃႇ ၵႂၢမ်းထႆး တေလေႃးလႄးၵၼ်ႁဵတ်းၼႆၵေႃႈ ပိူဝ်ႈဝႃႈႁၢင်ႈလႃႇၼႆ ယွၼ်ႉပိူဝ်ႈဝႃႈ မၢင်ပွၵ်ႈမၢင်လႂ်မႃးၼႆ ပပ်ႉယေးငိုၼ်းႁဝ်းၶႃႈ ၺႃးပိူၼ်ႈလွၵ်ႇဝႆႉ တွင်းၸႂ် ပပ်ႉယေးငိုၼ်းႁဝ်းၶႃႈ မၢင်ပွၵ်ႈမႃး ႁဝ်းၵႂႃႇတူၺ်း ငိုၼ်းၼႂ်းယေးငိုၼ်း ၼႂ်းပၢၼ် ၼႂ်း ပႅงႉၵိင်ႇႁဝ်းၶႃႈၼၼ်ႉ မၼ်းၺႃးမၢႆထွၼ်ၵႂႃႇပႅတ်ႈ ဢမ်ႇၼၼ်ၵေႃႈ မၼ်းတိတ်းလူပ်ႉၵႂႃႇပႅတ်ႈ ၸိူင်ႉၼႆၶႃႈ ဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈလူဝ်ႇလႆႈၾၢင်ႉၵၼ်ဝႆႉ ၼႆၼၼ်ႉၶႃႈ။ တေႃႈလဵဝ်ၼႆႉ မီးၼမ်ၼႃႇ ၼႆၼၼ်ႉၶႃႈ။ သင်ၸိူဝ်ႉဝႃႈ မၢႆယေးငိုၼ်းႁဝ်းၶႃႈ ၺႃးလွၵ်ႇဝႆႉ ၼႆၼၼ်ႉၶႃႈ ၼႆၼၼ်ႉ ႁဝ်းၵေႃႈလူဝ်ႇလႆႈၵႂႃႇၸႅင်ႈ ၼႆၶႃႈၼေႃႈ။ တီႈဢဝ်လၵ်းထၢၼ်ဢၼ်ႁဝ်းမီးၼၼ်ႉသေ ၵႂႃႇၸႅင်ႈ ၼႆၶႃႈ။ ၵႂႃႇၸႅင်ႈ တီႈၸဝ်ႈၼႃႈတီႈထၼႃးၶၢၼ်း ႁဝ်းဝႃႈ ယွၼ်ႉပိူဝ်ႈသင်လႄႈ ႁဝ်းၺႃးလွၵ်ႇဝႆႉ ယွၼ်ႉပိူဝ်ႈဢီႈသင် ၾၢႆႇလႂ်မၼ်းလွၵ်ႇဝႆႉ။ ဢၼ်ထီႉသွင်ၶႃႈ ၵႂႃႇတိတ်းတေႃႇ ႁွင်ႈၵၢၼ်ဢၼ်တီႈၵဵဝ်ႇၶွင်ႈမၼ်းၼၼ်ႉ သင်ၸိူဝ်ႉဝႃႈပဵၼ်ၸဝ်ႈၼႃႈတီႈၶဝ် တမ်းရူတ်ႇၶဝ် ဢႃႇယတ်ႉ ဢမ်ႇၼၼ်ၵေႃႈ လွၵ်ႇဝႆႉ လူဝ်ႇလႆႈၵႂႃႇတိတ်းတေႃႇတီႈ ႁူင်းပလိၵ်ႈ ဢၼ်တီႈႁပ်ႉလိူင်ႈၸႅင်ႈၼၼ်ႉဝႃႈ ယွၼ်ႉပိူဝ်ႈသင် ဢဝ်လၵ်းထၢၼ်ၵႂႃႇ မိူၼ်ၼင်ႇဝႃႈ ဝႂ်ၵပ်းတူဝ်ႁဝ်းၶႃႈ မၢႆပပ်ႉယေးငိုၼ်းႁဝ်းၶႃႈ ပုၵ်ႉပႅင်ႉႁဝ်းၶႃႈ လၵ်းထၢၼ်ဢၼ်ႁဵတ်းၵၢၼ် ဝႃႈႁဝ်းႁဵတ်းၵၢၼ်လူၺ်ႈလွင်ႈတၢင်းဢၼ်ထုၵ်ႇမႅၼ်ႈ ဢမ်ႇႁဵတ်းၽိတ်းပၵ်းပိူင်မၢႆမီႈ ၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈပဵၼ်မိူၼ်ၼင်ႇဝႃႈ ပပင ဢမ်ႇၼၼ်ၵေႃႈ ป้องกันการฟอกเงิน ၸဵမ်ၸိူဝ်းၼႆႉၶႃႈၼႃႇ ၵေႃႈဢမ်ႇၼၼ်ၵေႃႈ กรมบังคับคดี ၸိူဝ်းၼႆႉ လူဝ်ႇလႆႈၵႂႃႇတိတ်းတေႃႇႁွင်ႈၵၢၼ်ဢၼ်ၼၼ်ႉ ၵမ်းသိုဝ်ႈၵမ်းလဵဝ် တေလႆႈႁူႉၵွၼ်ႇဝႃႈ မၢႆယေးငိုၼ်းႁဝ်းၶႃႈၼၼ်ႉ ၺႃးၽူႈလႂ်ၽႂ်ပဵၼ်ၵူၼ်းလွၵ်ႇဝႆႉ ဢိုတ်းဝႆႉ ဢမ်ႇပၼ်ၸႂ်ႉ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ဢၼ်ထီႉသၢမ်သမ်ႉ တေလႆႈဢဝ်လၵ်းထၢၼ်ၼႆၶႃႈ ဢၼ်ပိူၼ်ႈပူတ်းလွၵ်ႇပၼ်ႁဝ်းၼၼ်ႉၼႆၶႃႈ ဝၢႆးသေႁဝ်းၶႃႈၵႂႃႇၸႅင်ႈၶေႃႈၵႂၢမ်း ယဝ်ႉၵေႃႈ ၵႂႃႇလၢတ်ႈၶေႃႈၵႂၢမ်းဝႃႈ ႁဝ်းဢမ်ႇလႆႈႁဵတ်းၽိတ်းဢီႈသင်တေႃႇၸဝ်ႈၼႃႈတီႈယဝ်ႉၼႆၵေႃႈ ႁႂ်ႈၶဝ်ၶိုၼ်းဢွၵ်ႇဢေႇၵသၢၼ် ၽိုၼ်မိူၼ်မႃးပၼ်ႁဝ်း ၼႆၼၼ်ႉၶႃႈ ယၢင်ႇပဵၼ်တၢင်းၵၢၼ်ၶႃႈၼႃႇ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ၸိူင်ႉၼင်ႇၼႆၶႃႈ။ ဢေႃႈ ယဝ်ႉၵေႃႈ ဢၼ်ထီႉသီႇၼၼ်ႉၼႆႉ လႆႈဢဝ်လၵ်းထၢၼ်ႁပ်ႉႁွင်းၵၢၼ်ထွၼ် ဢၼ်လုၵ်ႉတီႈၼူၺ်ႇငၢၼ်း ႁွင်ႈၵၢၼ်ဢၼ်တီႈၵဵဝ်ႇၶွင်ႈၼၼ်ႉၼႆႉ ဢဝ်ၵႂႃႇယိုၼ်ႈတီႈလုမ်းယေးငိုၼ်း တီႈထၼႃးၶၢၼ်း တီႈပႅงႉ ဢၼ်ႁဝ်းၶႃႈၵႂႃႇၼၼ်ႉ ၼင်ႇႁိုဝ်ပေႃးတေၶိုၼ်းၸႂ်ႉ ႁႂ်ႈႁဝ်းၶႃႈၸႂ်ႉလႆႈငိုၼ်းႁဝ်းၶႃႈလႆႈ ငိုၼ်းၼႂ်းယေးငိုၼ်းႁဝ်းၶႃႈၼၼ်ႉ လႆႈပၵ်းၵဝ်ႇပိူင်ၵဝ်ႇ ၼႆၼၼ်ႉၶႃႈ။ ၶေႃႈထီႉႁႃႈသမ်ႉ တေလႆႈတိတ်းတၢမ်းလွင်ႈၶိုပ်ႈၼႃႈ ဢမ်ႇဝႃႈတေပဵၼ်ၾၢႆႇတၢင်းၸဝ်ႈၼႃႈတီႈပလိၵ်ႈၶဝ်ႁႃႉ တၢင်းထၼႃးၶၢၼ်းႁႃႉ တေလႆႈႁပ်ႉႁူႉၸႅင်ႈၸႅင်ႈဝႃႈ မၼ်းပဵၼ်လွင်ႈၵၢၼ်ဢၼ်တေႁဵတ်းၵႂႃႇလူၺ်ႈလွင်ႈတၢင်းထုၵ်ႇမႅၼ်ႈပၵ်းပိူင်မၢႆမီႈယဝ်ႉ ၼႆၼၼ်ႉၶႃႈ။ သင်ၸိူဝ်ႉဝႃႈႁဵတ်းလူၺ်ႈတူဝ်ၸဝ်ႈၵဝ်ႇဢမ်ႇယဝ်ႉ ၼႆၵေႃႈ လူဝ်ႇလႆႈမီးလွင်ႈဝႃႈ ၶွင်ႉၶမ်တင်းၼမ်တင်းလၢႆ ၼႆၸိုင် ထုၵ်ႇလီလႆႈၵႂႃႇတွင်ႈထၢမ် ပိုင်ႈဢိင်တင်းၽၢႆႇ ဢၼ်ၵူၼ်းၸွႆႈၵၢၼ်တြႃးၶဝ် ပိူၼ်ႈႁွင်ႉဝႃႈ ทนายความ ၼၼ်ႉၶႃႈၼႃႇၼေႃႈ ၼင်ႇႁိုဝ်ပေႃးတေႁဵတ်းၵၢၼ်ႁႂ်ႈမၼ်းယဝ်ႉတူဝ်ႈၵႂႃႇ ၼႆၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ယၢမ်းၽွင်းတေႃႈလဵဝ်ၵေႃႈ ပိူၼ်ႈၵေႃႈပူတ်းလွၵ်ႉပၼ်ယဝ်ႉ ၼႆၼၼ်ႉၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် မီးလွင်ႈၶွင်ႉၶမ်လႄႈ ပပ်ႉယေးငိုၼ်းပီႈၼွင်ႉၶဝ် ၺႃးလွၵ်ႉဝႆႉၼႆၸိုင် လူၺ်ႈလွင်ႈတၢင်းဝႃႈ ႁဝ်းဢမ်ႇႁဵတ်းၽိတ်းၼၼ်ႉၼႃႇၼေႃႈ ႁဝ်းၼႄဝႃႈႁဝ်းပေႃးရိသုတ်ႉၸႂ် ႁဝ်းဢမ်ႇႁဵတ်းၽိတ်းၼႆၸိုင် ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈ สายด่วน AOC 1441 เน็กซ์ 2 ၼႆၶႃႈ။ ၵွပ်ႈပိူဝ်ႈၼၼ် ပိူၼ်ႈၵေႃႈၶိုၼ်းတေႁဵတ်းပၼ်ၼႃႈတီႈၵၢၼ်ငၢၼ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉ ၵႂႃႇထႅင်ႈၵမ်းၼိုင်ႈ ၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈ ငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ ၸိူင်ႉၼင်ႇၼႆ ၼႆၼၼ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ်ထႅင်ႈ။ ၵမ်ႈၼမ် မၢင်ၵေႃႉၵေႃႈ တေၺႃး မၢင်ပွၵ်ႈမႃးႁပ်ႉဢူၼ်းငိုၼ်းၵႂႃႇ ဢူၼ်းငိုၼ်းမႃးႁႃႉ ၼႆၼၼ်ႉၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်း ၼႆၼၼ်ႉၶႃႈ။ ၽၢၵ်ႇဝႆႉပၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆ တီႈတွင်ႈထၢမ်ၵၼ်ၶဝ်ႈမႃးၶႃႈဢေႃႈ။ ၶၢဝ်းယၢမ်းမူတ်းသဵင်ႈၶႃႈ တေယွၼ်းၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈထႅင်ႈ။ ယွၼ်းသူးပၼ် ၵူႈၵေႃႉၵူႈၵူၼ်း ႁႂ်ႈယူႇလီ မၢၵ်ႈမီးငိုၼ်းၶမ်း ၼင်ႇၵၢင်ၸႂ် ယိူင်းဢၢၼ်းၼၼ်ႉ ႁႂ်ႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းၶႃႈ။ ၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈၼႃႈ။ မွၼ်းမွၼ်းၶႃႈ ၶွပ်ႈၸႂ်ၶႃႈ။ လႆႈၸမ်ၸႂ်မိုတ်ႈၵိုဝ်းၵႅမ်ႈၼိုင်ႈ ပဵၼ်မေႃသွၼ်ၵိုၵ်းမႃးႁႃတူဝ်သေ ႁၼ်ထိုင်ဝႃႈပုၼ်ႈၽွၼ်းမီးလႄႈ ယၢၼ်ၵႆသေတီႈႁိူၼ်းယဝ်ႉမႃးတူၵ်း လႆႈပဵၼ်ဢူၺ်းၵေႃႉယုမ်ႇၸႂ်။ ၵၼ်ယႃႇလိုမ်း။ เจริญพระพุทธมนต์ ถวายพระราชกุศลแด่พระบาทสมเด็จพระปรเมนทรมหาอานันทมหิดล พระอัฐมรามาธิบดินทร์ อีกสักครู่กลับมาติดตามรายละเอียดค่ะ เนื่องในโอกาสวันคล้ายวันพระบรมราชสมภพครบ 100 ปี พระบาทสมเด็จพระปรเมนทรมหาอานันทมหิดล พระอัฐมรามาธิบดินทร์ รัฐบาลโดยสำนักงานปลัดสำนักนายกรัฐมนตรี ร่วมกับวัดสุทัศน์เทพวราราม จัดพิธีเจริญพระพุทธมนต์ ทำบุญตักบาตร และพิธีวางพุ่มดอกไม้ถวายราชสักการะ ในวันเสาร์ที่ 20 กันยายนนี้ ณ วัดสุทัศน์เทพวราราม พร้อมกิจกรรมเฉลิมพระเกียรติ ระหว่างวันที่ 20 ถึง 27 กันยายน เพื่อร่วมเทิดพระเกียรติและน้อมรำลึกในพระมหากรุณาธิคุณ